ပၢင်ၵေႃႇပၢင်လွင်း ဢၼ်ႁဝ်းၶႃႈပီႈၼွင်ႉ တေလႆႈမႃးတူင်ႉတၵ်ႉၵၼ် ၼႂ်းဝၼ်းမိူဝ်ႈၼႆႉ။ ၶၢဝ်ႇငၢဝ်းထီႉသွင် ပဵၼ်ၵၢၼ်လွင်ႈၽဵဝ်ႈမူၺ်ႉယႃႈမဝ်းၵမ် ၸုတ်ႇၽဝ်ယႃႈမဝ်းၵမ် ဢၼ်ဝႃႈၼၼ်ႉၶႃႈလႃႈ ၼႃႇ။ ၸုတ်ႇၽဝ်ယႃႈမဝ်းၵမ်ၼၼ်ႉ မိူင်းသႅၼ်ဝီႁေႃႈ ပီႈၼွင်ႉသႅၼ်ဝီႁေႃႈ ၸင်ႇလႆႈထွမ်ႇယူႇၶႃႈ၊ ပီႈၼွင်ႉသႅၼ်ဝီႁေႃႈ ၸင်ႇလႆႈထွမ်ႇယူႇၶႃႈၼႃႇ။ ပေႃးပဵၼ်ပီႈၼွင်ႉသႅၼ်ဝီႁေႃႈၶႃႈ ၸင်ႇလႆႈထွမ်ႇယူႇၼႆၵေႃႈ ၼႂ်းပိုၼ်ႉတီႈၼႆႉ မၼ်းပဵၼ်ယူႇၸိူင်ႉႁိုဝ် တၢင်းယၢပ်ႇၽိုတ်ႇၶၢၼ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း၊ တၢင်းတုၵ်ႉၶ ပေႃႈမႄႈပီႈၼွင်ႉၵူၼ်းမိူင်း၊ တၢင်းယၢပ်ႇၶဵၼ်ၸဵၼ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ပဵၼ်ၸိူင်ႉႁိုဝ် ဢၼ်ၼႆႉၵေႃႈ မႃးထွမ်ႇၵၼ်ၼႂ်းတွၼ်ႈထီႉသွင်။ ၵူၺ်းၵႃႈ တွၼ်ႈထီႉၼိုင်ႈၼႆႉ ႁဝ်းၶႃႈတေတူင်ႉတၵ်ႉၵၼ် လွင်ႈပၢင်တေႃႇပၢင်လွင်းၼႃႇ။ ယူႇလႆႈပၢင် ပေႃးတေဢဝ်ၵႂႃႇၼမ်ၵေႃႈ မၼ်းၶၢဝ်ႇငၢဝ်းၼႆႉ မၼ်းၼမ်ၼႃႇၶႃႈ။ ဢၼ်လူဝ်ႇလႆႈလၢတ်ႈၶႃႈၼႃႇ။ ဢဝ်ၶၢဝ်ႇငၢဝ်းပိူင်ပဵၼ် လွင်ႈပဵၼ်တႄႉမီးတႄႉ တႄႉမႃးသၢင်ႈလၢင်းၼႄ လၢတ်ႈၼႄပေႃႈမႄႈပီႈၼွင်ႉၵူၼ်းမိူင်းၶဝ်ဝႆႉၶႃႈ။ ဢမ်ႇၸႂ်ႈဝႃႈ ၶႃႈၸိုဝ်ႈၶႃႈသဵင်ၵၼ်ဢေႃႈ ၼေႃႈ။ တႄႉဝႃႈ ပဵၼ်ၸႂ်ၶူဝ်းလၢႆးၵေႃႈ သႄႉၼႂ်းၶူဝ်းၶဵဝ်၊ ပဵၼ်ၸႂ်ၶူဝ်းၶဵဝ်မႃး သႄႉၼႂ်းၶူဝ်းလၢႆးၵေႃႈ ၶႃႈၵေႃႈဢမ်ႇလႆႈသႄႉၼႂ်းၶူဝ်းလၢႆး၊ ၵဝ်ၶႃႈၵေႃႈဢမ်ႇလႆႈသႄႉၼႂ်းပီႈၼွင်ႉၶူဝ်းၶဵဝ်။ ၸွမ်းၼႆ ၶၢဝ်ႇငၢဝ်းမၼ်းမီးမႃး ၼႂ်းပိူင်ပဵၼ်မၼ်း ၼႂ်းပိုၼ်ႉတီႈသေလႄႈ ၵဝ်ၶႃႈၵေႃႈလႆႈမႃးတူင်ႉတၵ်ႉလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ၸိူင်ႉၼၼ်ၵူၺ်းၼႃႇ။ ၵၢၼ်ဢဝ်ၵုင်ႇလူမ်ႈၵၼ် တီႈသမ်ႉဝႃႈ ၵဝ်ၶႃႈၼႆႉ ပဵၼ်ၸႂ်ၶူဝ်းလၢႆး တီႈသမ်ႉဝႃႈ ပီႈၼွင်ႉၸိူဝ်ႉၶိူဝ်းဢွၼ်ႇၵဝ်ၶႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းဢွၼ်ႇၵဝ်ၶႃႈ ယူႇတၢင်းၼွၵ်ႈတၢင်းလင် လႆႈလူမ်ႉႁၢႆတၢႆၵႂႃႇ ၵဵဝ်ႇလႆႈယွၼ်ႉဢသၢၵ်ႈ လႆႈလူႉသုမ်းဢသၢၵ်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈတၢင်းၽိတ်းၵဝ်ၶႃႈ။ တၢင်းၽိတ်းၵဝ်ၶႃႈ ၸင်ႇႁိုဝ် ယွၼ်ႉပိူဝ်ႈၵၢၼ်ႁပ်ႉၸိူဝ်ႉၸၢတ်ႈၵဝ်ၶႃႈၵေႃႈ ဢမ်ႇလႆႈမီးတၢင်းၽိတ်း ၵဝ်ၶႃႈၵေႃႈ လၵ်ႉၸွမ်းၼွင်ႉတၢင်းဢၼ်မၼ်ႈမႅၼ်ႈမၼ်းၵူၺ်း။ ၵူၺ်း တီႈသမ်ႉဝႃႈ မၼ်းပဵၼ်ၵႂႃႇယဝ်ႉၼႆၵေႃႈ ၽႂ်ၵေႃႈလႂ်ၵေႃႈ ဢမ်ႇဢဝ်ၵုင်ႇလူမ်ႈလႆႈ ဝူၼ်ႉၼႆၶႃႈလူး။ ၼွင်ႉတႆးၵဝ်ၶႃႈတၢႆ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ဢဝ်ၵုင်ႇလူမ်ႈလႆႈၶႃႈၼႆႉ တၢႆယွၼ်ႉသင်လႃႇ။ တႄႉ သူၸဝ်ႈၵႄႈၶႆၵႄႈလိတ်ႈ ပြဿနာပၼ်ႁႃမၼ်းလႆႈ တီႈသမ်ႉဝႃႈ တူဝ်ဢၼ်ၵဝ်ၶႃႈၼႆႉၵေႃႈ ဢမ်ႇယွမ်းတေႃႇသူႈၽူႈၶဵၼ်ၼႆသေတႃႉၼႆၵေႃႈ ပဵၼ်ဢၼ်ယွမ်းၼွမ်းယူႇတႂ်ႈဝုၼ်ႇ ၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈ ဢမ်ႇမီးတီႈပိုင်ႈဢိင်ၸႂ်ယႂ်ႇဢႃးၵူဝ်း။ ပေႃးပဵၼ်တၢင်းထႆးၶဝ်ဝႃႈၵေႃႈ ไม่มีที่ปรึกษาอะไรก็แล้วแต่ ทุกสิ่งทุกอย่าง นะ ไม่มีที่พึ่งพาอาศัยอะไรก็แล้วแต่ นะ สิ่งใดสิ่งหนึ่งที่มันเกิดขึ้นมาน่ะ คนไหนคนหนึ่ง กลุ่มใดกลุ่มหนึ่ง ใครจะมารับผิดชอบผม ผมขอถามแค่นี้ครับ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၵႃႈဢၼ်ႁဝ်းၶႃႈလႆႈႁဵတ်းယူႇ ၵၢၼ်ၸိူဝ်ႉၸၢတ်ႈၼႆႉ ပၼ်ႁႃပျႃႉသၼႃႇ မၼ်းပဵၼ်ယူႇယၢမ်းလဵဝ်ၼႆႉ ၼႃႇ။ ပေႃးပဵၼ်ၸႂ်ၶူဝ်းၶဵဝ် ၶူဝ်းလၢႆးၵေႃႈ ၵွၼ်ႇၼဵပ်ႉပႅတ်ႈသေ ႁဝ်းတႆးၼင်ႇၵၼ် ၽဵဝ်ႈမူၺ်ႉၵၼ်။ ပေႃးပဵၼ်ၸႂ်ၶူဝ်းလၢႆး ၶူဝ်းၶဵဝ်ၵွၼ်ႇၼဵပ်ႉပႅတ်ႈသေ ဢၼ်ၶူဝ်းၶဵဝ်ၼဵပ်ႉမႃးလႆႈတင်းၼမ်ယဝ်ႉ ၽိတ်းမိူၼ်ၵၼ်ယဝ်ႉၶႃႈ။ ၵဝ်ၶႃႈၵေႃႈ ဢမ်ႇဢိင်လႄႈ ၽၢႆႇလႂ်ၽၢႆႇၼိုင်ႈသေ လုၵ်ႉမႃးလၢတ်ႈၵႂၢမ်း ၵဵဝ်ႇလူၺ်ႈတၢင်းယၢပ်ႇၽိုတ်ႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ တူၵ်းၵိၼ်းယၢမ်းတၢင်းယၢပ်ႇၽိုတ်ႇၶၢၼ်ၸႂ်သေလႄႈ ၵပ်းၵိၼ်းၵိၼ်ၸႂ်လႄႈ ဢၼ်လႆႈယူႇၼႂ်းပိုၼ်ႉတီႈၼၼ်ႉ ၵဝ်ၶႃႈလုၵ်ႉမႃးလၢတ်ႈၵႂၢမ်းတႄႉ လွင်ႈလႄႈ ပျႃႉသၼႃႇပၼ်ႁႃ ဢၼ်မၼ်းလႆႈပဵၼ်ၼႂ်း ပၼ်ႁႃလွင်ႈၽၢႆႇတၢင်းၼႂ်းတၢင်းၼွၵ်ႈ ၽႂ်လႂ်ၵေႃႈ ဢမ်ႇၵႄႈၶႆၵႄႈလိတ်ႈပၼ်ၵဝ်ၶႃႈ။ ၵဝ်ၶႃႈႁူႉၵူၺ်းၶႃႈ။ ႁဵတ်းသင်ၵဝ်ၶႃႈဢမ်ႇႁူႉၶႃႈ။ ၵဝ်ၶႃႈဢမ်ႇပဵၼ်ၸႂ်ၽႂ်လႂ်ၶႃႈၼေႃႈ။ ၽႂ်လႂ်ဢဝ်ႁူမ်ႇလူမ်ႈၵဝ်ၶႃႈလႆႈ ၼႃႇ။ ပေႃးၵဝ်ၶႃႈတေယွၼ်းၵၢပ်ႈၶိုၼ်း ဢၼ်လွင်ႈၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈ ဢၼ်ၵဝ်ၶႃႈလႆႈႁဵတ်းမႃး ၵၢၼ်ၸိူဝ်း ၵၢၼ်သင်သင် ၵၢၼ်သင်သင်ၵေႃႈ ဢမ်ႇဝႃႈ ပေႃးၵဝ်ၶႃႈတေၶူၼ်ႉၶိုၼ်း သမ်ႉတေဝႃႈ ယွၼ်းမႃး ထုင်းၶိုၼ်းမိူင်းၶူၼ်းမၼ်းဝႃႈ တၢင်ႇၶိုၼ်းၵုင်ႇၵျေးၸူးမၼ်းၵေႃႈဝႃႈ သၢၼ်မိုဝ်းယွင်ႈၵွၼ်ႇတူဝ်ၵဝ်ႇၵေႃႈဝႃႈ ၵဝ်ၶႃႈၵေႃႈဢမ်ႇလႆႈဝႃႈ ၵဝ်ၶႃႈၵေႃႈဢမ်ႇလႆႈသၢၼ်မိုဝ်းယွင်ႈၵွၼ်ႇတူဝ်ၵဝ်ႇ။ ပီႈၼွင်ႉၶဝ် ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၵေႃႈ ထွမ်ႇငိၼ်းၵၼ်ၵေႃႈ ႁူႉၵၼ်ယူႇဝႆႉၶႃႈၼႃႇ။ ၵဝ်ၶႃႈၵေႃႈ ဢမ်ႇပဵၼ်ၸႂ်ၽၢႆႇလႂ်ၽၢႆႇ ၸႃႉမႃးၵေႃႈ ၵဝ်ၶႃႈဢမ်ႇၶိုင်ၵၢင်ႉၶီ လီမႃးၵေႃႈ ၵဝ်ၶႃႈၵေႃႈ ဢမ်ႇၶိုင်ၵၢင်ႉယုမ်ႇ ၼႃႇ။ ၸိူင်ႉၼႆၵေႃႈ ဢမ်ႇပိူင်ႈဢမ်ႇႁိုင် ဢမ်ႇၵိုင်ႇဝႆႉ မိူၼ်ၼင်ႇ သဝ်လွႆသဝ်မိူင်းသေ ဢဵတ်းလူပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်လႄႈ ဢၼ်လႄႈ တူၵ်းၵိၼ်းတၢင်းယၢပ်ႇၽိုတ်ႇၶၢၼ်ၸႂ်ၼၼ်ႉ မီးတင်းၼႆၵူၺ်းၶႃႈ။ ၽႂ်လႂ်ၵေႃႈ ဢမ်ႇဢဝ်ႁူမ်ႈလူမ်ႈၽႂ်လႆႈ ၼႃႇ။ ဢၼ်ႁဝ်းၶႃႈမီးတပ်ႉသိုၵ်းတႆး ႁဝ်းၶႃႈသမ်ႉတေၸႂ်ယႂ်ႇၸိူင်ႉႁိုဝ်ၶႃႈလႃႇ ၼႃႇ။ ဢၼ်ႁဝ်းၶႃႈမီးယူႇ ပႃႇတီႇၵၢၼ်မိူင်း ႁဝ်းၶႃႈသမ်ႉၸႂ်ယႂ်ႇၸိူင်ႉႁိုဝ်ၶႃႈ။ ပႃႇတီႇၵၢၼ်မိူင်း ဢမ်ႇဝႃႈၵၢၼ်တပ်ႉသိုၵ်းတႆး ၵူႈၸိူဝ်ႉၸိူဝ်ႉၵူႈလွင်ႈလွင်ႈ ၼႃႇ ၽႂ်လႂ်သမ်ႉတေၸႂ်ယႂ်ႇလႄႈ ၸိူင်ႉႁိုဝ် ဢမ်ႇၸႂ်လႄႈ ၼႃႇ ၵူႈဢႃႇၵူႈၵူႈ ၸႂ်ႁဝ်းတွင်ႈၶိုၼ်းၸႂ်ယႂ်ႇ ၸႂ်ႁဝ်း တူဝ်ႁဝ်းၶိုၼ်းတွင်ႈၸႂ်ယႂ်ႇတူဝ်ႁဝ်း ႁဵတ်းၸိူင်ႉၼၼ်ၶႃႈ။ ဢၼ်ပဵၼ်မႃးယူႇၵူႈမိူဝ်ႈၵူႈဝၼ်း တင်ႈဢၵႃႇပူၼ်ႉၶိုၼ်းၽၢႆႇလင်မႃး ႁဝ်းၶႃႈယွမ်းတေႃႇသူႈၽူႈၶဵၼ်မႃး လၢႆၸိူဝ်ႉလၢႆလွင်ႈ ၵမ်ႈၽွင်ႈၵေႃႈ ၵျၢမ်ႇၵၼ်သႂ်ႇၶွၵ်ႈ ၼႃႇ ႁႃတၢင်းၽိတ်းၵၼ်ၼင်ႇႁိုဝ် ပေႃးတေဢမ်ႇလုၵ်ႉလၢတ်ႈၵႂၢမ်းလႆႈ ၵေႃႈယူႇယူႇၵူၺ်း။ ပေႃးႁဝ်းႁဵတ်းၵၢၼ်တၢင်းၼႆႉ မၼ်းၵေႃႈယူႇတၢင်းၼႆႉၵူၺ်းၶႃႈ။ မၼ်းပိူင်ႈႁိုဝ် ၵိူင်းၵႂႃႇတၢင်းလႂ်ၶႃႈ ပီႈၼွင်ႉၶဝ်ၶႃႈၼႃႇ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈပၢင်တူဝ်ပၢင်လွင်း ၼႂ်းၸိုင်ႈတႆးပွတ်းႁွင်ႇၶႃႈလႄႈ ၵဵဝ်ႇလူၺ်ႈၵၢၼ်ၶုတ်းၶမ်း တႃႇၵႂႃႇၸိူဝ်းၼၼ်ႉသေ ဢၼ်ပဵၼ်ၶၢဝ်ႇပၢင်တိုၵ်းၼႆႉ ႁဝ်းၶႃႈတေပႆႇလၢတ်ႈၵၼ်ဝႃႈ ၶၢမ်ႇၽုၵ်ႇၶၢမ်ႇႁိုဝ် ပေႃးၵဝ်ၶႃႈမီးၶၢဝ်းယၢမ်းၵေႃႈ ၵဝ်ၶႃႈၵေႃႈတေလႆႈမႃးတွင်ႈတၵ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်လႄႈ ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းႁဝ်းၶဝ် လႄႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼႃႇ။ ၼၼ်ႉၵေႃႈ ၵဵဝ်ႇလူၺ်ႈပၢင်တူဝ်ပၢင်လွင်းၶႃႈ တင်ႈတႄႇဝၼ်းပွႆးပီမႂ်ႇတႆးၶႃႈ။ ဝၼ်းပွႆးပီမႂ်ႇတႆး 16 17 မႃး တေႃႇထိုင်ႁၢၼ်ႉယၢမ်းလဵဝ်ၶႃႈ ပၢင်တူဝ်ပၢင်လွင်းၼႆႉၶႃႈ မၼ်းဝၢၼ်ႈဝၢၼ်ႈႁၢႆၼႆသေၵေႃႈ ပူၼ်ႉလႆႈၶႃႈလူး။ ဝၢႆးသေ ၵွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ထွၼ်သိုၵ်းဢွၵ်ႇၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈ ၼႂ်းတႄႇဝဵင်းၵျွၵ်ႉမႄးႁဝ်းၶႃႈၼႃႇ။ ဝူၼ်ႉလႆႈၶႃႈလူး ပၢင်တူဝ်ပၢင်လွင်း မီးတင်းသွင်ပၢင်ၶႃႈ သူၸဝ်ႈဝူၼ်ႉယူႇၶႃႈ။ ၽၢႆႇ ဢၼ်ပဵၼ်ၽၢႆႇပလိၵ်ႈၶဝ် ၽၢႆႇယႄးၶဝ် ဢမ်ႇလႆႈႁူႉၸွမ်းၼႆ ယႃႇပေဝႃႈၼႃႇ။ ၽၢႆႇတပ်ႉသိုၵ်းၶဝ် ဢမ်ႇလႆႈႁူႉၸွမ်းၼႆ ယႃႇပေဝႃႈ။ သူၸဝ်ႈဢမ်ႇႁတ်းၼႄၼႃႈၼႄတႃလႃႇ ၵူဝ်ၸိုဝ်ႈသဵင်လူႉလႃႇ။ ဢၼ်မႃးၸွႆႈပိုတ်ႇပၢင်တူဝ်ပၢင်လွင်းၼႆႉ ပဵၼ်ၵူၼ်းၵဝ်ႇလၢႆလၢႆၶႃႈ။ ပဵၼ်ဢၼ်ၵဝ်ႇၵၼ်လၢႆလၢႆၶႃႈ။ ဢၼ်ၵဝ်ႇၼႆႉ ၽႂ်ၶႃႈလႃႇ၊ ပဵၼ်ၽူႈႁဵင်တူင်ႇၼဝ်ႈၼႆႉၵူၺ်းၶႃႈလႃႇ။ ဢၼ်မႃးတိုၵ်းတၼ်ယူႇၼႆႉ ပဵၼ်ၸုမ်းၵဝ်ႇလၢႆလၢႆၶႃႈ။ ပေႃးဝႃႈ ၽၢႆႇၼႂ်းပႃႇတီႇမႂ်ႇသုင်ၸိုင်ႈတႆး ၵဵဝ်ႇၶွင်ႈၼႆႉ ႁႅင်းသူၸဝ်ႈမိူဝ်းသိမ်းပႅတ်ႈလႃႈ ပၢင်တူဝ်ပၢင်လွင်း၊ ႁႅင်းသူၸဝ်ႈမိူဝ်းၵဵပ်းပႅတ်ႈလႃႈ ပၢင်တူဝ်ပၢင်လွင်း၊ ႁႅင်းသူၶေႃႈႁၢင်ႈၶေႃႈသီႇ ႁႅင်းမၼ်းမီးၶႃႈလႃႈၼႃႇ။ ၽၢႆႇတၢင်း TNLA ၵေႃႈၵဵဝ်ႇၶွင်ႈ၊ ၽၢႆႇတၢင်း SSPP ၵေႃႈၵဵဝ်ႇၶွင်ႈ၊ တပ်ႉပၢင်သုၵ်းၶဝ် တွင်ႈၵဵဝ်ႇၶွင်ႈ၊ ၽၢႆႇတၢင်းတပ်ႉမတေႃႇမၢၼ်ႈၶဝ် တွင်ႈၵဵဝ်ႇၶွင်ႈၶႃႈ။ ၽၢႆႇတၢင်းယႄးၶဝ် ႁဵတ်းႁႃၵိၼ်ယူႇတၢင်းၼႆႈၵူၺ်းၶႃႈ။ ႁၼ်ယူႇၶႃႈ မိူဝ်ႈလဵဝ် ၶီႇယႃႈၵေႃႈၼမ်၊ ၵူၼ်းလၵ်ႉၵူၼ်းၸူၼ်ၵေႃႈၼမ်၊ ၵူၼ်းလိူင်ႇၵေႃႈၼမ်ၶႃႈ။ ဢၼ်လႄႇလၵ်ႉလႄႇၸူၼ်ၵၼ် ဢၼ်လႄႇပႂ်ႉတူမ်းတႃႇတူမ်းတၢင်းၵေႃႈ မီးတင်းၼမ်ၶႃႈ။ ႁၼ်ထိုင်ယူႇၶႃႈ တၢင်းယၢပ်ႇၽိုတ်ႇၼူၼ်ႉ ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း၊ ႁၼ်ထိုင်ယူႇၶႃႈ တၢင်းယၢပ်ႇၽိုတ်ႇပေႃႈမႄႈပီႈၼွင်ႉၵူၼ်းမိူင်း၊ ႁၼ်ထိုင်ယူႇၶႃႈ တၢင်းတုၵ်ႉၶပေႃႈမႄႈပီႈၼွင်ႉၵူၼ်းမိူင်း၊ ဢၼ်လႆႈယၢပ်ႇၵိၼ်းၵိၼ်တႂ်ယူႇမိူဝ်ႈလဵဝ်ၼႆႉၼႃႇ။ ဢွၼ်ၵၼ်ႁွင်ႉၵႂၢမ်းၶမ်ႈၽွင်ႈၵေႃႈ လူၵႂႃႇႁဵတ်းၵိၼ်ၵၢၼ်ၵိၼ်ငၢၼ်းၼႃႇ။ ဢၼ်ဢမ်ႇၸိူၵ်ႈပၢင်တူဝ်ပၢင်လွင်းၼၼ်ႉၵေႃႈမီး၊ ဢၼ်ၸိူၵ်ႈပၢင်တူဝ်ပၢင်လွင်းၵေႃႈမီး။ ၵူၼ်းႁဝ်းၼႆႉၵေႃႈ မၼ်းၵေႃႈ လေႃးၵၼႆႉၵေႃႈ မၼ်းပဵၼ်ၸႂ်ၼႃႇ။ မၼ်းပဵၼ်ၸႂ်ႁဝ်းၶႃႈ။ ၶမ်ႈၽွင်ႈၵေႃႈၸိူၵ်ႈ ၶမ်ႈၽွင်ႈၵေႃႈဢမ်ႇၸိူၵ်ႈ၊ ၶမ်ႈၽွင်ႈၵေႃႈ ဢၼ်လႆႈၵိၼ်ၸွမ်းပၢင်တူဝ်ပၢင်လွင်းၼႆႉၵေႃႈ ၸိူၵ်ႈၶႃႈ ၸိူၵ်ႈ လူ ဢၼ်လႆႈၵိၼ်ၸွမ်းပၢင်တူဝ်ပၢင်လွင်းၼႆႉၵေႃႈ ဢမ်ႇၸိူၵ်ႈလူၶႃႈ ပီႈၼွင်ႉၶဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈလႄႈ၊ ယွၼ်ႉပိူဝ်ႈၸိူင်ႉၼၼ် မၼ်းယၢပ်ႇၽိုတ်ႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢၼ်ဢမ်ႇၵဵဝ်ႇၶွင်ႈၼႂ်းၵၢၼ်ပၢင်တူဝ်ပၢင်လွင်းၼႆႉ သူၸဝ်ႈဢမ်ႇႁတ်းဢွင်ႇၼႄၼႃႈၼႄတႃၶႃႈလူး။ ႁဵတ်းပဵၼ်တီႈလပ်ႉလပ်ႉသေ ႁဵတ်းပိုတ်ႇပၢင်တူဝ်ပၢင်လွင်းၼၼ်ႉၼႃႇ။ ပေႃးလႆႈၶႃႈ တီႈၵူႈမုင်ႈၼႃႇၶႃႈ။ ၵူၼ်းမိူင်းၼႆႉ ယၢပ်ႇၽိုတ်ႇၵႃႈႁိုဝ်၊ ၵူၼ်းမိူင်းၼႆႉ ၵပ်းၵိၼ်းၵိၼ်ၸႂ် မိူဝ်ႈမေႃႈၵႃႈႁိုဝ်ၶႃႈၼႃႇ။ ပၢင်တိုၵ်းၼႆႉ မၼ်းၵိူတ်ႇၶိုၼ်ႈလႆႈႁႃႉ ၼႂ်းၸိုင်ႈတႆးပွတ်းႁွင်ႇ ပီႈၼွင်ႉၶဝ်မၼ်ႈၸႂ်ႁႃႉ၊ ၼႂ်းၸိုင်ႈတႆးပွတ်းၵၢင် မၼ်းၵိူတ်ႇၶိုၼ်ႈလႆႈႁႃႉ ပၢင်တိုၵ်းၼႆႉၼႃႇ။ ပွတ်းၵၢင်လႄႈ ပွတ်းႁွင်ႇၼႆႉ ပၢင်တိုၵ်းတွင်ႈၵိူတ်ႇၶိုၼ်ႈ ပီႈၼွင်ႉၶဝ်။ ၵဝ်ၶႃႈၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ် မီးပၢင်တိုၵ်းၶႃႈ။ ပေႃးမီးပၢင်တိုၵ်းမႃးမိူဝ်ႈလႂ်ၼႆၵေႃႈ ဢမ်ႇဝႃႈပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈပီႈၼွင်ႉလွႆႁဝ်းၶႃႈ တုၵ်ႉၶယူႇမိူၼ်ၵၼ်ၼႆၶႃႈ။ ဢၼ်ႁဝ်းၶႃႈပဵၼ်ၵူၼ်းမိူင်းၵျွင်းဢုပၵႃႇၼႆၵေႃႈ တုၵ်ႉၶယူႇမိူၼ်ၵၼ်၊ ယၢပ်ႇၽိုတ်ႇၶၢၼ်ၸႂ်ယူႇမိူၼ်ၵၼ်ၼႆၶႃႈ။ ယၢပ်ႇၽိုတ်ႇ ဢၼ်လႂ်ၵေႃႈ မၼ်းမႃးတုၵ်ႉၶၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း၊ ဢၼ်လႂ်ၵေႃႈ မၼ်းမႃးသၢင်ႈပၼ်ႁႃၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းယဝ်ႉ။ တပ်ႉသိုၵ်းၼင်ႇၵၼ်ယိုဝ်းၵၼ်ၼႆၵေႃႈ ၶၢၼ်ၸႂ်ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းယဝ်ႉ။ ဢၼ်ၼႆႉၵေႃႈ ၵဝ်ၶႃႈၵေႃႈ ယွၼ်းႁႂ်ႈတပ်ႉသိုၵ်းႁဝ်းၶႃႈ ၵူႈမူႇၵူႈၸုမ်းၼႆႉ ပွင်ႇၸႂ်ပၼ် ႁၼ်ထိုင်တၢင်းယၢပ်ႇ ပေႃႈမႄႈပီႈၼွင်ႉၵူၼ်းမိူင်း။ တိၵ်းသမ်ႉဝႃႈ ႁဝ်းၶႃႈပဵၼ်မူႇလဵဝ်ၸုမ်းလဵဝ်ၵၼ်လႆႈ၊ ၵဝ်ၶႃႈၵေႃႈဢမ်ႇဝႃႈ ႁႂ်ႈသူၸဝ်ႈပဵၼ်မူႇလဵဝ်ၸုမ်းလဵဝ်ၵၼ်လႆႈၼႃႇ၊ ပဵၼ်မူႇလဵဝ်ၸုမ်းလဵဝ်ၵၼ်မႃးသေ တိၵ်းသမ်ႉဝႃႈ မၼ်းပဵၼ်ၵႂႃႇလႆႈၼႆၵေႃႈ ၼိုင်ႈၼႆႉ ႁဝ်းလူဝ်ႇလႆႈမီးတၢင်းၶဝ်ႈၸႂ်တေႃႇၵၼ်သေ ၶဝ်ႈၸႂ်ၼိူဝ်ၵၼ်ၼႃႇ။ ႁဝ်းပဵၼ်တႆးၼင်ႇၵၼ် တပ်ႉသိုၵ်းၸိုင်ႈတႆးၼင်ႇၵၼ် ၽႅၼ်ႇလိၼ်ၸိုင်ႈမိူင်းတႆးႁဝ်းၶႃႈ ၽႅၼ်ႇလိၼ်တႆးႁဝ်းၶႃႈ ဝၢၼ်ႈတႆးႁဝ်းၶႃႈ ႁဝ်းၶႃႈတွင်ႈၶဝ်ႈဢွၵ်ႇမိူၼ်ၵၼ်။ ပေႃးႁဝ်းၶႃႈၶဝ်ႈဢွၵ်ႇၵၼ်လႆႈႁႅင်းၼႃႇ ဢၼ်ပိူၼ်ႈတၢင်ႇတၢင်ႇၸုမ်း ပိူၼ်ႈသမ်ႉမႃးၶဝ်ႈဢွၵ်ႇၵႂႃႇ တၢင်းၶဝ်ႈဢွၵ်ႇႁဝ်း ႁဝ်းသမ်ႉလႆႈယူႇ။ ဢၼ်ပဵၼ်ႁဝ်းတႆးတေႃႇတႆးၼင်ႇၵၼ်ႁႅင်း ႁဝ်းၶႃႈသမ်ႉၶဝ်ႈဢွၵ်ႇၵၼ်လႆႈၶႃႈလႃႈ။ ၼိုင်ႈ ႁဝ်းလူဝ်ႇလႆႈမီးတၢင်းၶဝ်ႈၸႂ်တေႃႇၵၼ်ၶႃႈၼႃႇ။ ၶေႃႈထီႉသွင် ႁဝ်းလူဝ်ႇလႆႈမီးတၢင်းပွင်ႇၸႂ်တေႃႇၵၼ်။ ႁဝ်းၶႃႈပဵၼ်ၽဝမႄႈတႆး ပဵၼ်တပ်ႉသိုၵ်းတႆးၼင်ႇၵၼ် ပဵၼ်ၼိူဝ်ႉလိူတ်ႈတႆးမိူၼ်ၵၼ်။ ပေႃးႁဝ်းၶႃႈႁၵ်ႉၸိူဝ်ႉၸၢတ်ႈတႆး ပေႃးႁဝ်းၶႃႈႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆး ပေႃးႁဝ်းၶႃႈႁၵ်ႉၽႅၼ်ႇလိၼ်တႆး ၽႅၼ်ႇလိၼ်ၸိုင်ႈမိူင်းႁဝ်းၶႃႈ ႁဝ်းၶႃႈလူဝ်ႇလႆႈမီးတၢင်းပွင်ႇၸႂ်ၶႃႈၼႃႇ။ ၶေႃႈထီႉသွင် ၶေႃႈထီႉသၢမ်ၼႆႉ ႁဝ်းလူဝ်ႇလႆႈမီးတၢင်းႁၼ်ထိုင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းၸိုင်ႈတႆးႁဝ်းၶႃႈ။ ဢမ်ႇဝႃႈပီႈၼွင်ႉတႆးပွတ်းၵၢင် ပွတ်းႁွင်ႇ ပွတ်းၸၢၼ်း ဢၼ်လႆႈတုၵ်ႉၵိၼ်းယၢပ်ႇၽိုတ်ႇၶၢၼ်ၸႂ်ယူႇၼႆႉ ၶၢမ်ႇတၢမ်ႇသိုၵ်းတၢမ်ႇသိူဝ်ယူႇၼႆႉ မိူဝ်ႈလဵဝ်ၼႆႉ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလူး။ ၵူၼ်းမိူင်းၶႃႈ တုၵ်ႉၶယွၼ်ႉ တုၵ်ႉၶယွၼ်ႉသင် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ တုၵ်ႉၶယူႇပွတ်း ၼႂ်းၸိုင်ႈတႆးပွတ်းႁွင်ႇၼႆႉ ပွတ်းၵၢင် တုၵ်ႉၶယွၼ်ႉသင်ၵေႃႈ ၶႃႈထၢမ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ တုၵ်ႉၶယွၼ်ႉတပ်ႉသိုၵ်း ဢမ်ႇၸႂ်ႈၼႆႉ၊ တုၵ်ႉၶယွၼ်ႉပၢင်တိုၵ်း ဢမ်ႇၸႂ်ႈၶႃႈၼႆႉ။ ႁဵတ်းသင်လႄႈ ႁဝ်းမီးသိုၵ်း ႁဝ်းဢမ်ႇလႆႈပိုင်ႈဢိင်ၸႂ်ယႃႇဢႃးၵူဝ်း၊ ႁဵတ်းသင်လႄႈ ႁဝ်းမီးတပ်ႉသိုၵ်း ႁဝ်းဢမ်ႇလႆႈပဵၼ်တီႈၸႂ်ယႃႇဢႃးၵူဝ်း ဢမ်ႇလႆႈမီးတီႈပိုင်ႈဢိင်ဢႃႈ၊ မိူၼ်ၼင်ႇသိူဝ်မီးငႃးၵူၺ်းၶႃႈ။ ဢၼ်ၼၼ်ႉၵေႃႈ ယူႇတီႈတပ်ႉသိုၵ်းႁဝ်းၶႃႈ လူဝ်ႇလႆႈပွင်ႇၸႂ်ပၼ်ၶႃႈၼႃႈ။ ဢမ်ႇဝႃႈၽၢႆႇလႂ်ၽၢႆႇၼိုင်ႈၶႃႈ ယွၼ်းႁႂ်ႈသူၸဝ်ႈပွင်ႇၸႂ်ပၼ် ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ယွၼ်းႁႂ်ႈသူၸဝ်ႈႁၼ်ထိုင်တၢင်းယၢပ်ႇၽိုတ်ႇ ၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ယွၼ်းႁႂ်ႈသူၸဝ်ႈၶဝ်ႈၸႂ်ၵၼ်သေ ၶဝ်ႈဢွၵ်ႇၵၼ် ႁႂ်ႈမၼ်းမိူၼ်ၼင်ႇပပ်ႉၵဝ်ႇပိူင်ၵဝ်ႇသေ ၵႂႃႇပူၼ်ႉၶိုၼ်းပႃႈလင်မႃး ဢမ်ႇလႆႈမီးၵႂၢမ်းတႃႉသုမ်ႇၶွမ်ႇၽၢတ်ႇတေႃႇၵၼ်ၼႃႈ။ ပေႃးၵဝ်ၶႃႈတေမႃးၶႆႈၶိုၼ်းပိုၼ်းယႃႈတႃႇဝၢင်း လူင်လႆႈပဵၼ်ပၢင်တိုၵ်းမႃးၶႃႈ ပီႈၼွင်ႉၶဝ်ၸင်ႇယွမ်းႁပ်ႉလႆႈၼႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်း ယွမ်းႁပ်ႉလႆႈဢႃႈ။ လွင်ႈလႆႈပျႃႉသၼႃႇပၼ်ႁႃ ဢၼ်လႆႈပဵၼ်ပၢင်တိုၵ်းမႃး ၵဝ်ၶႃႈၵေႃႈပိုၼ်းၶႆႈၼႄဢွၵ်ႇၵၢၼ်ၵူႈၸိူဝ်ႉၵူႈလွင်ႈလႆႈၶႃႈ။ တင်ႈတႄႇငဝ်ႈတေႃႇပၢႆၶႃႈ။ ယႃႇပေဝႃႈၵဝ်ၶႃႈဢမ်ႇလၢတ်ႈလႆႈၶႃႈ။ ၵဝ်ၶႃႈပဵၼ်ၵူၼ်းပိုၼ်ႉတီႈၶႃႈလူး။ မိူဝ်ႈၵဝ်ၶႃႈပႆႇလုၵ်ႉလၢတ်ႈၵႂၢမ်းၶႃႈ ၼႂ်းပီ 2015 16 17 မႃးၼႆႉ ၵဝ်ၶႃႈတေလၢတ်ႈၵႂၢမ်းမႃး ၼႂ်းပီ 2018 တေၶဝ်ႈၼႂ်း 2019 မႃးၼႆႉၵူၺ်းၶႃႈ။ ၵဝ်ၶႃႈႁၼ်ဝႆႉယူႇတၢင်းၼႃႈ ဢၼ်တေပဵၼ်မၼ်းၼႃႇ။ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈတုၵ်ႉၵိၼ်းယၢပ်ႇၶိုၼ်ႈၶၢၼ်ၸႂ် ဝၢၼ်ႈမိူင်းႁဝ်းၶႃႈၼႆႉ မၼ်းတေသဝ်ၵဝ်ႈဝဝ်းမွင်ၵႂႃႇ တွၼ်ႈတႃႇဝၼ်းလိုၼ်းမိူဝ်းၼႃႈၼႆႉ ၵဝ်ၶႃႈႁၼ်ဝႆႉၶႃႈ။ တႃႇၵႂႃႇတူၺ်းပႄႇတၢင်ႇသႃႇၵႃႇလႃႇၵႃႇလႃႇၵေႃႈ တွၵ်ႇၶႃႈ။ တူၺ်းၵေႃႈ သုမ်းငိုၼ်းသူၸဝ်ႈၵူၺ်းဢႃႈ။ ၵဝ်ၶႃႈယုမ်ႇၼႆႉ တႄႉၵဝ်ၶႃႈယုမ်ႇယူႇၵူၺ်းၶႃႈ။ ယုမ်ႇသြႃႇၵေႃႈ တၢႆငၢၼ်းၼႃႇ၊ ယုမ်ႇသြႃႇၵေႃႈ တၢႆငၢၼ်းၼႃႇ။ တူၺ်းၸွမ်းပိူင်ပဵၼ် တူၺ်းၸွမ်းဢၼ်မၼ်းပဵၼ်ယူႇ တင်းဢၼ်ၵႂႃႇပူၼ်ႉၶိုၼ်းၽၢႆႇလင်မႃး တင်းဢၼ်ပဵၼ်ယူႇယၢမ်းလဵဝ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း ၵဝ်ၶႃႈတူၺ်းတင်းၼမ်ၼႆႉၶႃႈ။ တူၺ်းလၢႆးၶဝ်ႈဢွၵ်ႇၵၼ်ၼႆႉ ႁဝ်းပဵၼ်တႆးၼင်ႇၵၼ် ႁဝ်းသမ်ႉမႃးၶဝ်ႈဢွၵ်ႇၵၼ်ဢမ်ႇလႆႈ။ ႁဝ်းပဵၼ်တႆးၼင်ႇၵၼ် ႁဝ်းသမ်ႉဝႃႈပဵၼ်ၶႅၵ်ႇ၊ ၵူၼ်းပိူၼ်ႈ ႁဝ်းသမ်ႉဝႃႈပဵၼ်ဢူၺ်းလီ။ ဢၼ်ၶိုၼ်းမႃးႁဵတ်းဢဝ်တၢင်းၶီႈၼိူဝ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ဢၼ်ၼႆႉ သူၸဝ်ႈဢမ်ႇဝူၼ်ႉၶႃႈ။ ယွၼ်းႁႂ်ႈသူၸဝ်ႈပွင်ႇၸႂ်ဝၼ်းဢၼ်ၼႆႉၶႃႈ။ လူင်လႆႈပျႃႉသၼႃႇပၼ်ႁႃၼႆႉ ဝႃႈ ၸဝ်ႈႁၢၼ်ၸၢႆးသူဝႃႈ မိူဝ်ႈၽၢႆႇၵွင်ႇသီႇဢဝ်ၶိုၼ်းၸိုင်တႆး ယူႇၼႂ်းပွတ်းႁွင်ႇၼႆႉ ႁဝ်းၶႃႈဢမ်ႇၵႄႈလႆႈၵႄႈၶႆ ၵႄႈလိတ်ႈပျႃႉသၼႃႇပၼ်ႁႃဝႃႈၼႆ။ လွင်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈတုၵ်ႉၵိၼ်းယၢပ်ႇၽိုတ်ႇၶၢၼ်ၸႂ် လူင်လႆႈပၢင်တိုၵ်းၵၼ် ၸိူဝ်ႉၸိူဝ်ႉၵူႈလွင်ႈလွင်ႈ ၵွင်ႈသဵင်ၵွင်ႈတႅၵ်ႇ သဵင်ၵွင်ႈလင် ဢိူဝ်ႈ တၵ်ႉၵႂႃႇၸိူဝ်းၼႆႉၶႃႈ။ ၼႆႉ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ မီးၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈ မိူဝ်ႈလဵဝ် ႁဵတ်းသင်သူၸဝ်ႈဢမ်ႇၵႄႈၶႆၵႄႈလိတ်ႈဢႃႈ ပၼ်ႁႃမၼ်း။ သၢႆႁူးသူၼ်ၼႆႉ ႁဵတ်းသင်သူၸဝ်ႈဢမ်ႇၵႄႈၶႆၵႄႈလိတ်ႈဢႃႈ။ ၵူၼ်းမိူင်းၼႆႉ ၶႂ်ႈပဵၼ်ပွၵ်ႈမိူဝ်းၼႃႈဢေႃႈ။ ၽၢႆႇတပ်ႉမတေႃႇမၢၼ်ႈၶဝ်ၵေႃႈ ၸႂ်ႉမိုဝ်းယူႇတိၵ်းတိၵ်းၶႃႈ။ ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆႉ ပႆႇတၢင်ႇၶိုၼ်းပဵၼ်ပွၵ်ႈမိူဝ်း။ ၵူၼ်းမိူင်းၼႆႉ ၵပ်းၵိၼ်းၸိၼ်တႃႇႁႅင်းဢႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ လုၵ်ႉမႃးလၢတ်ႈၵႂၢမ်း ဢမ်ႇမႃးၵႄႈၶႆၵႄႈလိတ်ႈ ပၼ်ႁႃပျႃႉသၼႃႇၼႆႉ ၼႃႈ။ ဝႃႈၸဝ်ႈႁၢၼ်တႆး သူၸဝ်ႈသိူဝ်ထႅၼ်ႈ ၸဝ်ႈပၢင်ၾႃႉၶဝ်ၶႃႈ သူၸဝ်ႈဢမ်ႇလုၵ်ႉမႃးလၢတ်ႈၶႃႈလႃႈ၊ သူၸဝ်ႈဢမ်ႇလုၵ်ႉမႃးၵႄႈၶႆၶႃႈလႃႈ။ တေဢဝ်ၵူၼ်းမိူင်းပဵၼ်ယႂ်ႇၼႆႉ တေဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇၼႆႉ တေဢဝ်ၵၢၼ်သုၼ်ႇတူဝ်ပဵၼ်ယႂ်ႇၼႆႉ တေဢဝ်ဢၼ်လႂ်ပဵၼ်ယႂ်ႇ တေဢဝ်ဢူၺ်းလီပဵၼ်ယႂ်ႇၼႆႉ ၼႂ်းၵႃႈသီႇပိူင်ၼႆႉ ၵဝ်ၶႃႈယွၼ်းထၢမ်တူၺ်းၶႃႈၼႃႈၶႃႈ ၼႃႈ။ ၼႂ်းၵႃႈသီႇမဵဝ်းသီႇပိူင်ၼႆႉ တေဢဝ်ၵၢၼ်ဢၼ်လႂ်ပဵၼ်ယႂ်ႇၶႃႈ။ တေဢဝ်ၵၢၼ်မိူင်းပဵၼ်ယႂ်ႇၼႆႉ ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇၶႃႈ။ ဢဝ်ပေႃႈမႄႈပီႈၼွင်ႉၵူၼ်းမိူင်းပဵၼ်ယႂ်ႇၶႃႈၼႆႉ ဢဝ်ဢူၺ်းလီပဵၼ်ယႂ်ႇ ဢဝ်ၵၢၼ်သုၼ်ႇတူဝ်ပဵၼ်ယႂ်ႇၶႃႈၼႆႉ ၵဝ်ၶႃႈယွၼ်းထၢမ်တူၺ်းဢၼ်ၼႆႉၶႃႈ ၼႃႈ။ ယွၼ်ႉပိူဝ်ႈသူၸဝ်ႈဢမ်ႇႁၼ်ထိုင်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းဢေႃႈ။ ယွၼ်ႉပိူဝ်ႈသူၸဝ်ႈဢမ်ႇဢီးလူပေႃႈမႄႈပီႈၼွင်ႉၵူၼ်းမိူင်းဢေႃႈ။ သူၸဝ်ႈယႃႇပေဝႃႈ သူၸဝ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၵေႃႈ ၶႃႈဢမ်ႇယုမ်ႇၶႃႈလူး ၼႃႈ။ လွင်ႈၽဝ်တီႈသဵၼ်ႈဝီ ၽဝ်ယႃႈၼႆႉ ၵဝ်ၶႃႈၽိတ်းၶူဝ်လူးၵူၺ်းဢေႃႈ ၼႃႈ။ ၵဝ်ၶႃႈဢမ်ႇလႃႈလီလၢတ်ႈၵႂၢမ်းၼႃႈ။ ပေႃးမၼ်းမၼ်ႈမႅၼ်ႈ ပေႃးမၼ်းၸိုဝ်ႈၸႂ်ႈ ၵဝ်ၶႃႈဢမ်ႇလႃႈလီလၢတ်ႈၶႃႈ။ ၵဝ်ၶႃႈႁတ်းလၢတ်ႈၶႃႈ။ ၽၢမ်းႁူၽၢမ်းတႃ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ၵူၺ်းၶႃႈလူး။ ႁဵတ်းႁႂ်ႈပိူၼ်ႈ ယႃႇပေထၢင်ႇပိူၼ်ႈထၢင်ႇၽိတ်းတေႃႇသူၸဝ်ႈၵူၺ်းၶႃႈလူး။ ဢၼ်သူၸဝ်ႈႁဵတ်းယူႇယၢမ်းလဵဝ်ၼႆႉ ႁဵတ်းသင်ဢႃႈ ပီႈတႆးဢွၼ်ႇလၢႆးၵေႃႈ ၶႂ်ႈလုၵ်ႉလၢတ်ႈဢႃႈ ၵႂၢမ်းၼႆႉ ၽူႈၶၢၼ်ပၢၵ်ႇ ၶွင်ၼႂ်းပႃႇတီႇမႂ်ႇသုင်ၸိုင်ႈတႆး ၼႂ်း SSPP ၽူႈၵေႃႈ တႅမ်ႈတၢင်ႇဢွၵ်ႇမႃး တႅမ်ႈတၢင်ႇဝႃႈ သုတ်ႇၽဝ်ယႃႈမဝ်းၵမ်ၼႆၶႃႈလူး။ ႁဵတ်းသင်လႃႇ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းသိင်ႇလီႁေႃၶဝ် ဢၼ်လႆႈတုၵ်ႉၶယူႇ ယၢပ်ႇၽိုတ်ႇၶၢၼ်ၸႂ် ယၢမ်းလဵဝ်ၼႆႉ တင်းဢၼ်ၵႂႃႇပူၼ်ႉၶိုၼ်းၽၢႆႇလင်မႃး တေႃႇထိုင်ႁၼ်ယၢမ်းလဵဝ်ၼႆႉ လွင်ႈလႆႈပျႃႉသၼႃႇပၼ်ႁႃၼႆႉ ၽႂ်သမ်ႉၵႄႈၶႆၵႄႈလိတ်ႈ ၵူၼ်းမိူင်းၼႆႉတုၵ်ႉၶဢေႃႈ။ ဢၼ်လႂ်ၵေႃႈ ၼႃႈပေႃႈမႄႈပီႈၼွင်ႉၵူၼ်းမိူင်း တေဢဝ်ၵွင်ႈလင်ပေႃႈမႄႈပီႈၼွင်ႉၵူၼ်းမိူင်း တေဢဝ်ၵွၵ်းႁူဝ်ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းသဵၼ်ႈတၢင်းယဵပ်ႇ သဵၼ်ႈတၢင်းပႆသူသေ ႁဵတ်းမိူၼ်ၼင်ႇတိုၵ်းႁႆႈလွၵ်းၼႃးသူသေ တေယူႇၵႂႃႇၵိၼ်ၵႂႃႇတၢင်းၼႆႉ တေႃႇသူ ပေႃးသုတ်းသဵင်ႈသၢႆၸႂ်ၵေႃႈၶႃႈ။ ၵဝ်ၶႃႈယွၼ်းထၢမ်တူၺ်းတၢင်းၼႆႉၵူၺ်းၶႃႈ။ ၵဝ်ၶႃႈယွၼ်းထၢမ်တူၺ်းဢၼ်ၼႆႉၵူၺ်းၶႃႈၼႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈသူၸဝ်ႈပွင်ႇၸႂ်။ ၽၢႆႇၵွင်ႇသီႇဢဝ်ၶိုၼ်းၸိုင်ႈတႆး မီးဢဝ်လွင်ႈၼႃႈ ၸိုင်ႈတႆးပွတ်းႁွင်ႇ ပေႃးသူၸဝ်ႈၶႂ်ႈမႅင်ႇယၢင်ႇ မႅင်ႇတႅၵ်ႇၽႄၵၼ် ၼႃႈတီႈၼႃႈလိၼ် ၵူၼ်းမိူင်းၼႆႉ ဢမ်ႇလႆႈတႅၵ်ႇၽႄ ၼႃႈတီႈၼႃႈလိၼ် ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇလႆႈမႅင်ႇယၢင်ႇပၼ် ၸဝ်ႈသင်ႇၶႃႇရႁၢၼ်းၶဝ်ၸဝ်ႈၵေႃႈ ဢမ်ႇလႆႈမႅင်ႇ ဢမ်ႇလႆႈတႅၵ်ႇၽႄ ဢမ်ႇလႆႈမႅင်ႇယၢင်ႇပၼ်ၼႃႈ။ ၽႂ်ဢမ်ႇလႆႈမႅင်ႇယႅၵ်ႈမၼ်း။ ၵူၺ်းၵႃႈ ၼႂ်းၵႃႈ ဢၼ်ပဵၼ်တပ်ႉသိုၵ်းၼင်ႇၵၼ် သမ်ႉမႃးတႅၵ်ႇၽႄတႅၵ်ႇယႅၵ်ႈၵၼ်။ ႁဵတ်းသင်ၼႆ ၼႂ်းၸိုင်ႈတႆးပွတ်းႁွင်ႇၼႆႉ ပွတ်းၵၢင် သူၸဝ်ႈသမ်ႉဢဝ်ႁူမ်ႇလူမ်ႈလႆႈ။ မိူၼ်ၼင်ႇၽၢႆႇႁိမ်းတပ်ႉ ႁိမ်းလွႆႁူၼ်းၶဝ်ၶႃႈ ႁိမ်းလွႆႁူၼ်းၶႃႈ ၸိူဝ်းၼႆႉၶႃႈလူး ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် ဢၼ်လႆႈၽၢတ်ႇယၢၼ်ႁိူၼ်းယေး ထႃႇၼႃႉတီႈယူႇတၢင်းသဝ်း ယင်းပႆႇပွၵ်ႈၶိုၼ်းပႅၼ်ႇပွၵ်ႈမိူဝ်းႁိူၼ်းယေးလႆႈ ႁင်းၽႂ်မၼ်းယူႇၼၼ်ႉၼႃႇ သူၸဝ်ႈဝူၼ်ႉထိုင်လႃႇ။ ၼႂ်းၸိုင်ႈတႆးပွတ်းႁွင်ႇႁဝ်းၶႃႈၵေႃႈ မိူၼ်ၵၼ်ယဝ်ႉၼႃႇ။ ဢိူင်ႇလၢႆဢိူင်ႇ ဝၢၼ်ႈလၢႆဝၢၼ်ႈၵေႃႈ ၶႃႈၼပ်ႉလႆႈမူတ်းၶႃႈဢေႃႈ။ ႁႅင်းၵေႃႈ ၶႃႈၼပ်ႉလႆႈမူတ်းၶႃႈလႃႇ။ ၵေႃႈၶႃႈၼႆႉ ၵိူတ်ႇသေယႂ်ႇမႃး ပဵၼ်တီႈၽင်ႁူၵ်းၽင်ႁဵင် ၵေႃႈၶႃႈမႃး ယူႇမႃးၼႂ်းပိုၼ်ႉတီႈသေ ၵေႃႈၶႃႈႁၼ်ထိုင်မူတ်းဢေႃႈ တၢင်းယၢပ်ႇၽိုတ်ႇၶၢၼ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း။ ၵေႃႈၶႃႈလၢတ်ႈလူး တင်ႈတႄႇပၢၼ်ၸဝ်ႈမၢၼ်ႈႁိူင်းၶဝ် တင်ႈတႄႇပၢၼ်ၸဝ်ႈသၢႆမူဝ်ၶဝ် ၸဝ်ႈလႃႉမိၼ်းၶဝ် ဢၼ်ၵေႃႈၶႃႈတၼ်းတွင်းမႃး တင်ႈတႄႇၵေႃႈၶႃႈၵိူတ်ႇပဵၼ် ပေႃးဝႃႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇသၢင်ႈသဝ်းမႃးၼႂ်းလေႃးၵလူင်ၼႆႉ တင်ႈတႄႇၵေႃႈၶႃႈတွင်းမႃး တေႃႇႁၼ်ယၢမ်းမိူဝ်ႈလဵဝ်ၶႃႈ။ မီးလႂ်လႃႇ ၼမ်ႉတွၼ်းၽွၼ်းလီ ဢၼ်လႆႈႁဵတ်းပၼ်ပေႃႈမႄႈပီႈၼွင်ႉၵူၼ်းမိူင်း ႁၼ်ၼမ်ႉႁၼ်တူဝ်မၼ်းၼႆႉ တီႈၼႄသဵၼ်ႈတၢင်းပေႃႈမႄႈပီႈၼွင်ႉၵူၼ်းမိူင်း ပၼ်သဵၼ်ႈတၢင်းပေႃႈမႄႈပီႈၼွင်ႉၵူၼ်းမိူင်း ပၼ်တိုဝ်ႉတၢင်းၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်း တႃႇႁႃၵိၼ်လဵင်ႉတွင်ႉ ႁဵတ်းသၢင်ႈႁၢင်ႈပွင်ၼႃႈၵၢၼ်တၢင်းငၢၼ်း ဢၼ်ၼၼ်ႉၵေႃႈ ၶႃႈၶႂ်ႈယွၼ်းထၢမ်ထိုင် တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႃႇ ဢၼ်ပၵ်းသိုဝ်ႈဝႆႉၼႂ်းပွတ်းႁွင်ႇၼၼ်ႉၶႃႈလႃႇ။ ဝူၼ်ႉလႆႈၶႃႈလူး ဢၼ်ၵၢၼ်ၶုတ်းၶမ်းၼႆႉ ၵၢၼ်ၶုတ်းၶမ်းၼႆႉ မိူဝ်ႈလဵဝ်ၵေႃႈ ထဵင်ၵၼ်ယဝ်ႉဢႃႈၼႃႇ ဢၼ်ပဵၼ်ၵၢၼ်ၶုတ်းၶမ်းယူႇၼႃႇ ၽၢႆႇတပ်ႉမၢၼ်ႈတေႃႇမၢၼ်ႈၶဝ်လႄႈ တင်းယႄးၶဝ်ၵေႃႈ ယွၼ်းၶွၼ်ႇၼႃႇ ဢၼ်ၶုတ်းၵေႃႈ ၶုတ်းယူႇတိၵ်းတိၵ်း ဢဝ်လူတ်ႉပႅၵ်ႉၶူဝ်း ဢဝ်လူတ်ႉထႆဢႃႈ တင်ႈတႄႇၼႃးပုင်ႇၼူၵ်ႉၼႃႇ ပိူၼ်ႈႁိုဝ်ၼႅမ်သႆႈၶဝ် ပတ်ႉလူင်းလူင်းမႃး ၸွင်ႇၼမ်ႉယွၼ်ႈၼႆႉ မၢင်လူင်းလူင်းမႃး တူဝ်ပေႃးထိုင်ဝႃႈ တင်းႁူးၵႂႃႇၼႆႉ ထႅင်ႈပတ်ႉလူင်းလူင်းမႃးထႅင်ႈ ဝူၼ်ႉၼႆၶႃႈလူး။ သူၸဝ်ႈမၼ်ႈၸႂ် သူၸဝ်ႈ တပ်ႉပွင်းသူႉၼင်ႇၵၼ် တေဢမ်ႇၶိုၼ်းယိုဝ်းၵၼ်။ မိူဝ်ႈလဵဝ် ႁိမ်ၵၼ်ၵိၼ်ယဝ်ႉလႃႇ ၼႃႇ ႁိမ်ၵၼ်ၵိၼ်ယဝ်ႉလႃႇ။ ၽၢႆႇလႂ် ၽၢႆႇဢၼ်တပ်ႉပွင်းသူႉၶဝ် ဢမ်ႇလႆႈမိူဝ်းၶုတ်း ၽၢႆႇတပ်ႉ ဢၼ်ပဵၼ်ယႄးမူးၶဝ် ယႄးသၶၢၼ်းၶဝ် ၽၢႆႇတၢင်းၵျွၵ်ႉမႄး ဢၼ်ယူႇတၢင်းပိုၼ်ႉတီႈၸိူဝ်းၼၼ်ႉ ဢမ်ႇလႆႈမိူဝ်းၶုတ်းၸွမ်း သူၸဝ်ႈ သွင်ႇၶွၼ်ႇမၼ်းၶဝ်ဢႃႈ မၼ်းငိုၼ်းဢမ်ႇထိုင်တီႈၼႆၵေႃႈ ဝၼ်းမႃး သူၸဝ်ႈတွင်ႈတႅၵ်ႇၵၼ်။ ၽၢႆႇတၢင်းတပ်ႉမတေႃႇမၢၼ်ႈၶဝ်ၵေႃႈ သူၸဝ်ႈတွင်ႈတႅၵ်ႇၵၼ်။ မိူဝ်ႈလဵဝ် ၽႂ်ၵေႃႈၶႂ်ႈႁဵတ်းလၵ်းၼိူဝ်ၽႂ်ဢႃႈ ၼႃႇ။ ဢၼ်ၽၢႆႇၶုတ်းယူႇၵေႃႈ ၶမ်ႈၶႂ်ႈႁဵတ်းလၵ်းဢႃႈ ၶဝ်ဢမ်ႇလႆႈသင်ႁဵတ်း တွၼ်ႈၼၼ်ႉ သမ်ႉၶုတ်းယူႇတိၵ်းတိၵ်း။ ဢၼ်ၽၢႆႇတပ်ႉမတေႃႇမၢၼ်ႈၶဝ်ၵေႃႈ သမ်ႉၸႂ်ႉလိုဝ်ႈသေ သမ်ႉဝႃႈ ႁူႉယူႇမၼ်းလႆႈ သူၸဝ်ႈသမ်ႉလီၶုတ်း သူသမ်ႉလီၶုတ်းယူႇတိၵ်းတိၵ်းဢႃႈ။ ႁဝ်းၵေႃႈ တၢင်းယိူင်းဢၢၼ်းႁဝ်းမီး ႁဝ်းတေၵႂႃႇ ပေႃးႁဝ်းလႆႈၼမ် ႁဝ်းၵေႃႈတေပၼ်သူထႅင်ႈ။ ၵဝ်ၵေႃႈလႅၼ်မႂ်း မႂ်းၵေႃႈလႅၼ်ၵဝ် ၵဝ်ၵေႃႈပႅတ်ႉမႂ်း မႂ်းၵေႃႈပႅတ်ႉၵဝ် ပဵၼ်ၵႃႈလိင်ႇၵႃႈလႄႈယူႇတူဝ်ၵၼ်ၵူၺ်း။ ဢၼ်သူၸဝ်ႈႁဵတ်းယူႇယၢမ်းမိူဝ်ႈလဵဝ်ၼႆႉ သူၸဝ်ႈတင်းၵၼ် ထၢင်ႇၵဝ်ၶႃႈဢမ်ႇႁူႉၶႃႈၼႆႉ ၼႃႇ။ ယႃႇပေဝႃႈၵဝ်ၶႃႈဢမ်ႇႁူႉၶႃႈ ၼႃႇ သူတွင်ႈတႅၵ်ႇၵၼ်။ ဢၼ်ၵဝ်ၶႃႈဝႃႈႁင်းပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼႆႉ ယႃႇပေၼႄပႅၼ်ႇပွၵ်ႈမိူဝ်း ပေႃးတူၺ်းလႃႈ သဵင်မၢၵ်ႇ ၽၢႆႇတပ်ႉမတေႃႇမၢၼ်ႈ တေဢဝ်ၶိူင်ႈမိၼ်မိူဝ်းႁမ်ႉမိူဝ်ႈလႂ်ၼၼ်ႉၶႃႈ။ ၽၢႆႇၵမ်ႈၵမ်ႇၽႃႇၵေႃႈ ဢမ်ႇမီးၶေႃႈႁႂ်ႈႁၢမ်ႈၶႃႈၼႆ။ ယွမ်းလိူဝ် TNLA ၼႆႉၵေႃႈ ပူၼ်ႉလိူဝ်မႃး တဵၵ်းတဵင် လူလၢႆႁႅမ်တၢႆ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ၼမ်မႃးဢႃႈ။ ၽၢႆႇတၢင်းၼမ်ႉသၼ်ႇ လူႁၢႆတၢႆၵႂႃႇ ၼႂ်းဝိႁၢရ်ၵၢၼ်ၵျွင်းသူၼၼ်ႉ သူၸဝ်ႈဝူၼ်ႉလႆႈၶႃႈလူး သူၸဝ်ႈႁတ်းဢွၵ်ႇၶၢဝ်ႇ ၼႃႇ။ တပ်ႉသိုၵ်းမႃး မႃးပႆယူႇၼိူဝ်ၵျွင်း ဢဝ်ၵူၼ်းမိူင်းမႃးပႆယူႇၼိူဝ်ၵျွင်း ဢၼ်ပိူၼ်ႈႁၢင်ႈၵွင်ႈ ႁၢင်ႈထၢႆႇ ႁၢင်ႈထၢႆႇဝီႇတီႇဢူဝ်ႇ ၸပ်းၵွင်ႈဝႆႉ ၵူႈၸိူဝ်ႉၸိူဝ်ႉ ၵူႈလွင်ႈလွင်ႈ ပိူၼ်ႈႁၼ်မူတ်းဢႃႈ မူၵ်းယူႇၵႃႈလႂ် ပႆယူႇၵႃႈလႂ် ပိူၼ်ႈဢဝ် ၵွႆးဢဝ်မၢၵ်ႇၼမ်လူင်းဢဝ်ၵၼ်ၼၼ်ႉၼႃႇ ဢၼ်သူလႆႈလူမ်ႉလႆႈႁၢႆ လႆႈလူႉလႆႈတၢႆမႃး။ ဢမ်ႇၸႂ်ႈဝႃႈ ၵဝ်ၶႃႈလီၸႂ်ၶႃႈ ၵဝ်ၶႃႈဢမ်ႇလီၸႂ်ၶႃႈ ၵဝ်ၶႃႈဢဵတ်းလူႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း သိုၵ်းၼႆႉ ဢၼ်မိူၵ်ႈလိူင်ႇ ၵူၼ်းမိူင်းၼႆႉ ဢမ်ႇႁူႉသင်ၶႃႈ။ ၵူၼ်းမိူင်းၼႆႉ ဢမ်ႇၵဵဝ်ႇၶွင်ႈၵၢၼ်သိုၵ်းၵၢၼ်မိူင်းၵၢၼ်သင်ၶႃႈ။ ၵူၼ်းမိူင်းႁဝ်းၶႃႈ ဢမ်ႇႁူႉသင် ၸႂ်ႈၶႃႈ ယွမ်းၼွမ်းယႂ်ႇၼမ်။ ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇႁူႉသင်ၶႃႈ ၸႂ်ႈၶႃႈ။ ႁူႉယူႇ ၵူၺ်းၵႃႈ ဢမ်ႇၶႂ်ႈလၢတ်ႈ။ ပေႃႈမႄႈပီႈၼွင်ႉ ၵူၼ်းမိူင်းႁဝ်းၶႃႈၼႆႉ ဢမ်ႇလႆႈၵဵဝ်ႇၶွင်ႈၵၢၼ်သိုၵ်းၵၢၼ်မိူင်းသင်ၶႃႈ။ ပီႈၼွင်ႉႁဝ်းၶဝ် ပီႈၸၢႆးသိုဝ်ႉႁဝ်းၶႃႈၼေႃႈ လၢတ်ႈမႃးၶႃႈ သဵင်ဢမ်ႇပေႃးၸႅင်ႈလႅင်းလီယူႇၶႃႈ သဵင်သွၼ်ႉၶႃႈဝႃႈ။ ၸင်ႇတႄႉၶႃႈ ပီႈၼွင်ႉၶဝ် သဵင်မၼ်းၸႅင်ႈလႅင်းလီၶႃႈ သူင်ႇၶွမ်းမဵၼ်ႉၶဝ်ႈမႃးၶိုၼ်းၶႃႈ ၼႃႇ။ တႄႉဢိတ်းၶဝ်တွင်ႈတႅၵ်ႇၵၼ် ပီႈၼွင်ႉႁဝ်းၶဝ် ၸင်ႇဝႃႈ တေၶိုၼ်းပဵၼ်ပွင်မိူဝ်း ယႃႇပေလႆႈပဵၼ်ပွင်မိူဝ်း ၶဝ်ၼင်ႇၵၼ် တေၶိုၼ်းတႅၵ်ႇၵၼ်။ ၵၢၼ်ဢဝ်ႁူမ်ႇလူမ်ႈၵၼ် မီးၶႃႈလူး မိူဝ်ႈလဵဝ်။ ၽၢႆႇတပ်ႉမတေႃႇမၢၼ်ႈ ပေႃးၶဝ်မိူဝ်းပၵ်းတပ်ႉယူႇၼႂ်းဝၢၼ်ႈႁဝ်း ဝႃႈၽၢႆႇႁူးသူၼ်ၼႅမ်းသႆး တူၼ်ႈႁိူဝ်ႈၶဝ် ၵဵင်ၵၢႆႇၶဝ် ႁိူၼ်းမူးၶဝ် ၶိုၼ်းၶဝ် ၶိုၼ်းမႂ်ႇၶဝ် ပေႃးတပ်ႉမတေႃႇမၢၼ်ႈ မိူဝ်းပၵ်းတပ်ႉမႃး ဢဝ်ႁူမ်ႇလူမ်ႈႁဝ်း ႁဝ်းၵေႃႈမိူဝ်း တပ်ႉမတေႃႇမၢၼ်ႈ ႁႂ်ႈမိူဝ်းလူင်းလႃႈ ပွႆႇဝႆႉတပ်ႉပွင်ၸုယူႇ ႁဝ်းသမ်ႉ ႁဝ်းၶႃႈသမ်ႉ တေယူႇမိူဝ်း ဢၼ်ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းၶဝ် လူဝ်ႇဝူၼ်ႉပွင်ႇမၼ်းဢိတ်းၼၼ်ႉၶႃႈၼႃႇ။ ၼႆၶႃႈ ၶဝ်တွင်ႈၼင်ႇၵၼ် တွင်ႈတႅၵ်ႇၵၼ် ၶၢဝ်ႇဢွၵ်ႇမႃးဢဝ်မိူဝ်ႈလဵဝ် ၼႃႇ ၵဝ်ၶႃႈဢမ်ႇၶႂ်ႈလၢတ်ႈၵူၺ်း။ ၼႃႇ ဢၼ်ၼႂ်းပိုၼ်ႉတီႈၼႆႉ မၼ်းပဵၼ်ယူႇၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ၶဝ်ၼင်ႇၵၼ်ၵေႃႈ ႁိမ်ၵၼ်ၵိၼ်ၼႃႇ မိူဝ်ႈလဵဝ်ၼႃႇ။ ၵဝ်ၵေႃႈၶႂ်ႈလႆႈၼမ်မႃး ၵေႃႈၶႂ်ႈလႆႈ ၵဝ်လႆႈၼမ်မႃးလႆႈၵႄႇၼႃႇ။ ၶဝ်ၼင်ႇၵၼ်ၵေႃႈ ၶိုၼ်းထဵင်ၵၼ်ယူႇ။ ၵူႈယူႇမၼ်းလႆႈ ၽၢႆႇတပ်ႉမတေႃႇမၢၼ်ႈၶဝ် ၽၢႆႇဢသူဝ်းယႃႉမၢၼ်ႈၶဝ် သမ်ႉဝႃႈ သူသမ်ႉတေႁဵတ်းယူႇႁႅင်းတိၵ်းတိၵ်း ဢဝ်လူတ်ႉပႅၵ်ႉၶူဝ်း ဢဝ်လူတ်ႉထႆမိုဝ်းတိၵ်းတိၵ်းႁႄႉႁၢင်ႈ။ ၵူႈယူႇမၼ်းလႆႈဢႃႈ။ ဢၼ်ၽၢႆႇၶဝ်ၵေႃႈ သမ်ႉဢထမ်ႇမႃႉ တေႁဵတ်းယူႇတိၵ်းတိၵ်းဢႃႈ။ ဢၼ်ၶဝ်ဝႃႈ ပႆႇႁႂ်ႈပေႃႈမႄႈပီႈၼွင်ႉ တင်းၼႂ်းပိုၼ်ႉတီႈ လႆႈၶိုၼ်းပဵၼ်ပွင်မိူင်းၼႆႉ ယွၼ်ႉပိူဝ်ႈၵၢၼ်ၶုတ်းၶမ်းၼႆႉ ယွၼ်ႉပိူဝ်ႈၵၢၼ်ႁဵတ်းၶမ်းၼႆႉ မၢင်ဢိတ်းတိၵ်းၶႃႈ။ မိူဝ်ႈလဵဝ် သမ်ႉၸႂ်ႈၶၢဝ်းၽူၼ်ၶႃႈလူး ၼမ်ႉသမ်ႉႁႅင်ႈၶႃႈလူး မိူဝ်ႈလဵဝ်ၼႃႇ။ ထႃႈႁၢင်ႈမႅၼ်ႈတီႈတၢင်းၶဝ်သေ မၢင်ဢိတ်းတိၵ်းၶႃႈလႃႈ မိူဝ်ႈလဵဝ်။ ပေႃးၵေႃႈၶႃႈ တေထၢမ်လႆႈဢၼ်ၼႆႉၼေႃႈ ႁႅင်ႈလႃႈ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ၽူႈၶၢၼ်ပၢၵ်ႇ ၽူႈဢွၵ်ႇၶၢဝ်ႇသူ ၼႂ်း AAPP Info သေၵေႃႈဝႃႈ ႁႅင်ႈသူၸဝ်ႈ ႁႂ်ႈမႃးလႃႈလႃႈ ၶၢဝ်ႇငၢဝ်းဢၼ်ၼႆႉၶႃႈ။ ဢၼ်ၼႆႉ သူၸဝ်ႈလူဝ်ႇလႆႈတၢင်ႇပၼ်ၼႃႇ ၼႃႇ။ ၵဝ်ၶႃႈၵေႃႈ ဢမ်ႇၸႂ်ႈဝႃႈၼႃႇ မႅၼ်ႈႁႅၼ်ႈၼႃႇသေ ၶႂ်ႈလုၵ်ႉမႃးလၢတ်ႈသေ ဢမ်ႇၸႂ်ႈၶႃႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းၶႂ်ႈလႆႈၼႃႈလႆႈတႃယူႇ ဢမ်ႇႁူႉၸၵ်းလူၶူဝ် ဢမ်ႇႁူႉၸၵ်းႁၢင်ႈသေ မႃးလၢတ်ႈယူႇၵူႈမိူဝ်ႈၵူႈဝၼ်းၼၼ်ႉ မၼ်းၵေႃႈဢမ်ႇၸႂ်ႈၵဝ်ၶႃႈ။ ဢၼ်ၼႆႉ ယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းလႄႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ပွင်ႇၸႂ်ပၼ်ၼႃႇ။ သူၸဝ်ႈၵေႃႈ တွင်ႈလူဝ်ႇလႆႈပွင်ႇၸႂ်ၶႃႈ။ ၶၢဝ်ႇငၢဝ်းဢၼ်ၸိုဝ်ႈၸႂ်ႈ ႁဝ်းၵေႃႈမႃးၵဵပ်းတၢင်ႇသေ ၽၢင်ႁူၽၢင်တႃၵူၼ်းမိူင်းၵဝ်သေ ၼႂ်းမိူင်းသေၵဝ် ၵဝ်ၼႄမိူင်း မိူင်းၼႄၵဝ်ဢႃႈ။ ဢၼ်ၼႆႉတေပဵၼ်တၢင်းဢွၵ်ႇၼႆႉ ဢၼ်ၼႆႉတေပဵၼ်တၢင်းၵႄႈၶႆ ၵႄႈလိတ်ႈပြသၼႃႇပၼ်ႁႃမၼ်းၼႆႉ ၵဝ်ၶႃႈယွၼ်းထၢမ်တူၺ်းဢၼ်ၼႆႉၶႃႈၼႃႇ။